မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 20 လိူၼ်မၢတ်ႉၶျ် ပီ 2021 ၼႆႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸတ်းႁဵတ်းပၢင်ၵႅဝ်ႈတီႈငဝ်ႈငုၼ်းသေ ပွႆႇပၼ်ၶိုၼ်း ၽူႈယွမ်းသိုၵ်း ဢၼ်တီႉၺွပ်းလႆႈ ၼႂ်းပၢင်တိုၵ်း ၸႄႈဝဵင်းသီႇပေႃႉ မိူဝ်ႈၵၢင်လိူၼ်ၾႅပ်ႉဝႃႇရီႇၼၼ်ႉ ဝႃႈၼႆ။ ၵေႃႈ ၼင်ႇႁိုဝ် သမ်ႉပေႃးတေႁူႉပွင်ႇၸႂ်ၶိုၼ်းဝႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ မၼ်းမီးပေႃႇလသီႇ ဢဝ်တၢႆၽူႈယွမ်းသိုၵ်းၼႆၶႃႈၼေႃႈ။ ၸွမ်းၼင်ႇႁဝ်း ၸၼ်ႇၼေႇဝႃႇ ၶွၼ်ႇဝႅၼ်းသျိၼ်း မီးဝႆႉၼေႃႈ ဢႅတ်ႉဢုပတေႇ ဢၼ်တီႈပိူင်ၽူႈယွမ်းသိုၵ်း ၵူႈမိူင်းမိူင်း တီႈလႆႈတိုဝ်းၵမ်ၸိူဝ်းၼၼ်ႉၼႆ ပွင်ႇဝႃႈ ႁဝ်းၶႃႈၵေႃႈ မၼ်းႁဵတ်းၸွမ်းယူႇၼႆၼေႃႈ။ ၽၢႆႇၼိုင်ႈၵေႃႈ မၼ်းပဵၼ်ၸိူဝ်ႉၸၢတ်ႈဢၼ်လဵဝ်ၶႃႈၼေႃႈ။ ယဝ်ႉၵေႃႈ တႃႇယွၼ်ႉပိူဝ်ႈတီႈႁဝ်းႁဵတ်းၵၢၼ်လုၵ်ႉၽိုၼ်ႉၼႆႉၼေႃႈ ၵူၺ်းၼႃႇ တီႈယိူင်းတိုၵ်းႁဝ်းၶႃႈၼႆႉ မၼ်းပဵၼ် ၽူႈၶႂၢၵ်ႈမိူင်းၼေႃႈ ၽူႈတိုဝ်းၵမ်ဝႃႇတၶႂၢၵ်ႈမိူင်း ၽူႈတိုဝ်းၵမ်ဝႃႇတ မႁႃႇၸိူဝ်ႉၶိူဝ်းယႂ်ႇလႆႈၼေႃႈ ၽူႈတိုဝ်းၵမ် ဝႃႇတၸိူဝ်ႉၶိူဝ်းတိတ်းၵႅပ်ႈလႆႈသင် ၼႂ်းသၢမ်ပိူင်ၼႆႉၼႆ ႁဝ်းၶဝ်ႈပႂ်ႉတိုၵ်းမႃးၸိူဝ်းၼႆႉၼႆ ႁဝ်းတီႈဢၼ်ႁဝ်းၶႃႈတိုၵ်းတေႃးၼႆႉ မၼ်းပဵၼ်ၸိူင်ႉၼႆၼေႃႈ။ ၵူၼ်းသိုၵ်းဢၼ် SSPP ပွႆႇပၼ်ၶိုၼ်းၼႆႉ ပဵၼ်ၵူၼ်းသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵဝ်ႈၵေႃႉ ဢၼ်ၺႃးတီႉၺွပ်းတီႈႁိမ်းဝၢၼ်ႈၵဵတ်းၽူၼ် ဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉ မိူဝ်ႈၵၢင်လိူၼ်ၾႅပ်ႉဝႃႇရီႇပူၼ်ႉမႃးၼၼ်ႉ ဝႃႈၼႆ။ ၸိူဝ်းၶဝ်မၢတ်ႇၸဵပ်းၼႂ်းပၢင်တိုၵ်းသေ SSPP ဢဝ်မႃးယူတ်းယႃတူဝ်ဝႆႉတီႈငဝ်ႈငုၼ်း။ ၽွင်းၶၢဝ်းၵၢၼ်မိူင်း မိူင်းတႆး မိူင်းႁူမ်ႈတုမ် သုၵ်ႉယုင်ႈယူႇယၢမ်းလဵဝ်ၼႆႉသေ ၵူၼ်းသိုၵ်းဢၼ်ထုၵ်ႇပွႆႇပၼ်တူဝ်ၶိုၼ်းတႄႉ မုင်ႈမွင်းၼိူဝ်ၵၢၼ်မိူင်း မိူင်းတႆးၼင်ႇၼႆ။ ၵူၼ်းႁၢပ်ႇထၢမ်းၵၢၼ်ပူၼ်ႉၽွၼ်းၼိုင်ႈၵေႃႉၼႆၶႃႈၼႃႇၼေႃႈ မၼ်းၵေႃႈဢမ်ႇလိုၵ်ႉလႆႈၼၼ်ႉၶႃႈၼႃႇ။ ဝႃႈတေၵႂႃႇၼႃႈသိုၵ်းႁၢင်ႈ ၵႂႃႇၼႃႈသိုၵ်းႁၢင်ႈၼႆၼၼ်ႉၵေႃႈ ဢမ်ႇၸၢင်ႈလၢတ်ႈၶႃႈၼႃႇၼေႃႈ။ ၵူၼ်းႁဵတ်းၵၢၼ် လႆႈဝႃႈပဵၼ်ၽူႈလုၵ်ႉသိုၵ်း လုၵ်ႉၽိုၼ်ႉၼင်ႇၼၼ်ၼႃႇၶႃႈ။ ယွၼ်ႉဝႃႈ ၽႂ်လႂ်ၵေႃႈပဵၼ်သိုၵ်းၵၼ်ယူႇတိၵ်းတိၵ်းၶႃႈၼႃႇၼေႃႈ။ ၵႂႃႇႁဵတ်းၵေႃႈ ၵူဝ်လႆႈမိူၼ်ၸိူင်ႉၼင်ႇ ဢၼ်မိူဝ်ႈဢၼ်ပဵၼ်ပူၼ်ႉမႃးၼၼ်ႉၶႃႈၼႃႇ။ ဢေႃႈ မိူဝ်းၼႃႈမႃး သုတ်းသၢႆတႄႉ ႁဝ်းၽၢႆႇ RCSS ၵေႃႈလီ SSPP ၵေႃႈလီ ယႃႇပေႁႂ်ႈလႆႈပဵၼ်ပၢင်တိုၵ်းၵၼ်ထႅင်ႈၶႃႈၼေႃႈ။ ႁႂ်ႈမၼ်းပဵၼ်လွင်ႈလီၵႂႃႇ တင်းသွင်ၽၢႆႇသွင်တၢင်းၸိူင်ႉၼၼ်ဢေႃႈ။ ႁႂ်ႈသုတ်းသၢႆၶႂ်ႈတုၵ်းယွၼ်းလႆႈ။ တင်ႈတႄႇသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼၼ်ႉ ၼႂ်းမိူင်းတႆးပွတ်းႁွင်ႇ ၸႄႈဝဵင်းၵျွၵ်ႉမႄး ၼမ်ႉတူႈ သီႇပေႃႉၵေႃႈ သိုၵ်းၸၢဝ်းၶိူဝ်းၼင်ႇၵၼ်လႄႈ သိုၵ်းၸၢဝ်းၶိူဝ်း ဢိၵ်ႇတင်းသိုၵ်းမၢၼ်ႈ ၵမ်းၵမ်းပဵၼ်ပၢင်တိုၵ်းၵၼ်။ တေႃႇထိုင်ဝၼ်းမိူဝ်ႈၼႆႉ ယင်းတိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ယူႇလႄႈ ၵူၼ်းပၢႆႈၽေး ဢၼ်ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး မီးၸမ်ႁဵင်။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။